ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈတင်းသဵင်ႈၼႆၶႃႈၼေႃႈ၊ မႂ်ႇသုင်ပီႈပီႈၼွင်ႉၼွင်ႉၶႃႈတင်းသဵင်ႈၼႆၶႃႈ။ ၵမ်းၼႆႉၵေႃႈ တေဢွၼ်မႃး ပွၵ်ႈၼႆႉ တေဢွၼ်ၵႂႃႇလႄႇတူၺ်းၼမ်ႉတူၵ်းၶႃႈ။ မႃးၵႂႃႇၸွမ်းၵၼ်ၶႃႈၼေႃႈ၊ မႃးၵႂႃႇတူၺ်းၸွမ်းၵၼ်ၶႃႈ ၼမ်ႉတူၵ်းဢႃႈ။ ၼမ်ႉတူၵ်းၵႃႈၼႆႉၼႆႉၵေႃႈ လႆႈဝႃႈႁၢင်ႈလီဝႆႉၼႆၶႃႈၼေႃႈ။ ဢၼ်ၼႆႉတႄႉ မၼ်းဢမ်ႇၸႂ်ႈဝႃႈ ၼမ်ႉတူၵ်းၼႂ်းႁူၺ်ႈၼႂ်းလွႆၶႃႈၼႃႇ၊ တေပဵၼ်ၼမ်ႉတူၵ်းဢၼ်တီႈၽႅပ်ႇ ပိူၼ်ႈႁဵတ်းသၢင်ႈၶိုၼ်ႈမႃးၼႆၶႃႈၼေႃႈ။ ၵူၼ်းမီးငိုၼ်း ပိူၼ်ႈႁဵတ်းသၢင်ႈၶိုၼ်ႈမႃး ႁင်းၵူၺ်းၼႆၶႃႈ။ ပၼ်းယႃးၵၢတ်ႇၵေႃႈ မိူၼ်ၼႆၶႃႈၼေႃႈ၊ ပၼ်းယႃးၵၢတ်ႇၵေႃႈ လူမ်ႈလိုၼ်ႈလီဝႆႉၵေႃႈၶႃႈ။ ၼႆႉ ၵၢတ်ႇယဵၼ် ၸိုၼ်ႈသႂ်လီၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးတူၼ်ႈမႆႉတူၼ်ႈမွၵ်ႇၼမ်ၼႆၶႃႈ။ ဢွၼ်တၢင်းသုတ်း ၵွၼ်ႇတေၵႂႃႇတူၺ်းၼမ်ႉတူၵ်းၵေႃႈ ႁဝ်းတူၺ်းဢၼ်ၼႆႉၵွၼ်ႇၶႃႈ။ ၼႆႉၶႃႈ ဢၼ်ၼႆႉတေပဵၼ်ဢီႈသင် ပိူၼ်ႈႁွင်ႉဢီႈသင် မိူၼ်ၸိူင်ႉၶႃႈႁွင်ႉၼႆႉ ပိူၼ်ႈႁွင်ႉဢီႈသင်ၵေႃႈ ၽၵ်းတူဝိသဵတ်ႇ ဢၼ်ဝႃႈၶႃႈ၊ ၽၵ်းတူမိူင်းသဝၼ် ဢၼ်ၶဝ်ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇတူၺ်းၼမ်ႉတူၵ်းၶႃႈၼေႃႈ။ မႃးၶႃႈ မႃးၸွမ်းၵၼ်ၶႃႈ။ ၼႆႉၶႃႈ ႁၼ်ၼႆႉ ႁၼ်ၼႆႉၶႃႈၼေႃႈ။ ယွၼ်းၼွမ်းၼမ်ၼမ်ၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ဢၼ်ၼႆႉၵေႃႈ ၽၢပ်ႈမၼ်းၼႃႇ ပေႃးၶႂ်ႈၼိင်ႈၼႆၶႃႈၼေႃႈ။ မႆႉ ယၢင်ႇၵေႃႈ မႆႉၵၼ်သၼ်ႇၶႃႈၼႃႇ၊ မၼ်းၵၼ်သၼ်ႇလႆႈၼႆၶႃႈ။ ၽၢပ်ႈမၼ်းၵေႃႈ တဵၼ်ႈဢိတ်းၼိုင်ႈၼႆၶႃႈၼေႃႈ၊ ယွၼ်းၼွမ်းၶႃႈၼေႃႈ၊ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ၼႆႉ ဢၼ်ၼႆႉတေပဵၼ်ၼမ်ႉတူၵ်း တီႈပိူၼ်ႈႁဵတ်းၶိုၼ်ႈမႃး ႁင်းၵူၺ်းၼႆၶႃႈၼႃႇ။ ၼႆႉ ႁၢင်ႈလီပေၸႂ်ၼႆၶႃႈၼႃႇ။ လႆႈဝႃႈ ၵူၼ်းတီႈသၢင်ႈၶိုၼ်ႈမႃးၼႆႉၵေႃႈ ငၢႆႈငၢႆႈၶႃႈၼႃႇ။ ၵႂႃႇတေသၢင်ႈၶိုၼ်ႈမႃးလႆႈ မွၵ်ႈၵႃႈၼၼ်ႉၼႆႉ ငိုၼ်းတေသဵင်ႈမွၵ်ႈၵႃႈႁိုဝ် ဢမ်ႇႁူႉၶႃႈၼႃႇၼႆႉ။ ၵူၺ်းဝႃႈ ဢၼ်ၵူၼ်းတီႈပိူၼ်ႈႁဵတ်းလႆႈ ပိူၼ်ႈၵေႃႈ ဢမ်ႇလႆႈသွၼ်ၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ပိူၼ်ႈမီးငိုၼ်းၸၢင်ႈလႄႈ ပိူၼ်ႈၸင်ႇၵွႆႈႁဵတ်းၶိုၼ်ႈမႃးၼႆၶႃႈ။ ၼႆႉ ပေႃးတူၺ်းမႃးၼႆတႄႉၵေႃႈ မိူၼ် ၶႂ်ႈမိူၼ်ၵၼ်တင်းၼမ်ႉတူၵ်းထမ်ႇမၸၢတ်ႈၼႆၶႃႈၼေႃႈ၊ ၼမ်ႉတူၵ်းသၽႃႇဝ တီႈဢွၵ်ႇမႃးၵေႃႉလဵဝ်ၵၼ်ၼႃႇ။ ၼႆႉ ပေႃးတူၺ်းမႃးၵေႃႈ တီႈၶဝ်ဝႃႈ လဵၼ်ႈပႅပ်ႇထမ်ႇမၸၢတ်ႈၼႃႇ ၼၼ်ႉၶႃႈၼႃႇ။ ၵႂၢမ်းဢၼ်ပိူၼ်ႈဝႃႈ ပေႃးမီးငိုၼ်းၼႆ ႁဵတ်းႁိုဝ်ၵေႃႈလႆႈ ဢၼ်ဝႃႈမၼ်းၵေႃႈၸႂ်ႈတႄႉၶႃႈၼႃႇ။ ၵူၼ်းမီးငိုၼ်းၼႆႉ ပိူၼ်ႈဝႃႈႁိုဝ်ၵေႃႈ ယုၵ်ႉပႃႇမႃးဝႆႉၼႂ်းမိူင်း ဢမ်ႇၼၼ်ၵေႃႈ ယုၵ်ႉပႃႇမႃးဝႆႉၼႂ်းဝဵင်းႁိူၼ်းၵေႃႈလႆႈၼႆ။ လႄႈၵေႃႈ ယုၵ်ႉၽူၶဝ်မႃးဝႆႉၼႂ်းဝဵင်းႁိူၼ်းၵူၺ်းၵေႃႉလဵဝ်ၵေႃႈလႆႈၼႆ ၶဝ်ဝႃႈၼၼ်ၼႃႇ။ ၼႆႉ ၸွမ်းၶၢင်ႈၶၢင်ႈၵေႃႈ တူၼ်ႈမႆႉၵေႃႈ ၶႅမ်ႉလီၼႃႇၼေႃႈ၊ တူၼ်ႈမႆႉႁၢင်ႈလီၼႃႇၼႆႉ။ ၸွမ်းႁိမ်းႁွမ်းၼမ်ႉတူၵ်းၼႆႉၵေႃႈ တေမီးတၢင်းတိူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယူႇတီႈၸင်ႇဝတ်ႉလမ်းပၢင်းၼႆၶႃႈဝႃႈၼႆ။ ၵႃႈၼႆႉၵေႃႈ မီးသင်ၶႃႈ၊ ၵႃႈၼႆႉၵေႃႈ ၼႂ်းၶလိပ်ႉၼႆႉၼႆၵေႃႈ တေသုတ်းဝႆႉမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ယႃႇလိုမ်းတိတ်းတၢမ်းပၼ်ၶႃႈ။ ၶႃႈတေဢဝ်ၶလိပ်ႉမႂ်ႇမႂ်ႇသေ မႃးလူင်းပၼ်ထႅင်ႈၶႃႈၼေႃႈ။ လႄႈၵေႃႈ ၶႃႈတေဢွၼ်ၵႂႃႇလႄႇလၢႆလၢႆတီႈၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ မီးၵႃႈၼႆႉၵူၺ်းၶႃႈ၊ မႂ်ႇသုင်ၶႃႈ။